ၵၼ်။ ဢူဝ်ႇၶေႇ ၵဝ်ၵူႈၵေႃႉၵေႃႈဝူၼ်ႉဝႃႈ ၼႂ်းၸုမ်း NCCT ၼႆႉၵေႃႈ ပႃးၸုမ်း UNFC ၶႃႈၼေႃႈ ၸုမ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၵေႃႈ ၶႂ်ႈႁႂ်ႈပႃးၶိုၼ်းၼၼ်ႉၼႃႇ ၵေႃႈလႄႈ ဢမ်ႇပဵၼ်ၺႃးၸုမ်း NCCT။ ၵေႃႈၼႂ်း NCCT ၶိုၼ်းပႃးၶိုၼ်း ႁႃႈၵေႃႉ ယဝ်ႉၵေႃႇမတီႇမႂ်ႇၶိုၼ်းလိူၵ်ႈတင်ႈမႃးတင်း 10 ၵေႃႉၼႆႉ တင်းမူတ်းမီး 15 ၵေႃႉၼႆႉၶႃႈၼေႃႈ။ ၶႃႈ ၵေႃႈလႄႈ လိူၵ်ႈတင်ႈၶိုၼ်ႈမႃး ၶဝ်ၵေႃႈႁွင်ႉၸိုဝ်ႈၸုမ်းၼႆႉၵေႃႈဝႃႈ ဢၢႆႈမၢၼ်ႈၼႆႉၶႃႈၼေႃႈ အဆင့်မြင့်ဆွေးနွေးညှိနှိုင်းရေးကိုယ်စားလှယ်အဖွဲ့ ၼႆႉၶႃႈဝႃႈၼႃႇ။ ဢေႃႈၶႃႈ ၵေႃႈတေလႆႈဝႃႈ ၸုမ်းငူပ်ႉငီႉ ဢုပ်ႇဢူဝ်းငူပ်ႉငီႉ ၸၼ်ႉသုင်ၶိုၼ်ႈ ၸၼ်ႉသုင် ၼၼ်ႉၼႃႇ တေမီး 15 ၵေႃႉၼႆႉၶႃႈ။ ၶႃႈ ၼႂ်း 15 ၵေႃႉၼၼ်ႉၵေႃႈ ၽူႈၼမ်းၼေႃႈ တေပဵၼ် သြႃႇမႃႉၼေႃႇသီႇၽူႇရႃႇသဵင်ႇ တီႈၸုမ်း KNU ၶႃႈၼေႃႈ။ ဢေႃႈ ပဵၼ်ၼၢင်းယိင်း ၽူႈၼမ်းဢွၼ်ႁူဝ်ဝႆႉၼႆႉၶႃႈၼေႃႈ။ မီး 15 ၵေႃႉၼႆႉၶႃႈ လႆႈဢုပ်ႇဢူဝ်းဝၢင်းၽႅၼ်ၵၼ်မႃးဝႆႉၼႆႉၶႃႈ။ ဢေႃႈ ၶႃႈ ပေႃးၸိူင်ႉၼၼ် ဢၼ်တီႈတေဢုပ်ႇၵၼ် ၼႂ်းလိူၼ်ၼႃႈ ၼႂ်းလိူၼ်ၸူႇလၢႆႇၼႆႉၼႆႉ ပေႃးၼၼ် ပုၼ်ႈၽွၼ်းၼႆႉ မီးၼိူဝ်ၸုမ်းၼႆႉ 15 ၵေႃႉၼႆႉၼႃႇၶႃႈ။ 15 ၵေႃႉၼႆႉ ၸႂ်ႈၶႃႈ။ ဢေႃႈ 15 ၵေႃႉၼႆႉၵေႃႈ ဢုပ်ႇတင်း ၶႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းတင်းသဵင်ႈၼႆႉၶႃႈ။ ဢေႃႈ ၶႃႈ ၵေႃႈႁဝ်းၶႃႈမုင်ႈမွင်းၶႃႈ ၼင်ႇႁိုဝ်တေပိူဝ်ႈတေမီးလွင်ႈငမ်းယဵၼ်တႄႉတႄႉၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၽွင်းယၢမ်းမိူဝ်ႈၶႃႈ ဢုပ်ႇၵုမ်ၵၼ်ၼႆႉၵေႃႈ ပၢင်တိုၵ်းတေႃႇတိုၵ်းပဵၼ်ယူႇၶႃႈၼေႃႈ။ ၼႂ်းၼႃႈလိၼ်ၵူဝ်းၵၢင်ႉလႄႈသင် ၼႃႈလိၼ်တဢၢင်းၶဝ်ၸိူဝ်းၼႆႉၼေႃႈ ၼႂ်းမိူင်းၶၢင်ၼႆႉၵေႃႈ ပဵၼ်တင်းဝႃႉၼႆႉၵေႃႈ တိုၵ်ႉၶဵင်ႈၵၼ်ပဵၼ်ယူႇၼႆႉၶႃႈၼေႃႈ။ ႁဝ်းၶႃႈၵေႃႈဝႃႈ ပေႃးဝႃႈဢမ်ႇၶိုတ်းယိုတ်းလွင်ႈတိုၵ်းတေႃးတႄႉတႄႉၼႆႉ တႃႇတေလူင်းလၢႆးမိုဝ်းလွင်ႈငမ်းယဵၼ်ၼႆႉ ပဵၼ်လႆႈၼၼ်ႉၼႃႇၼေႃႈ။ ဢေႃႈၶႃႈ ပေႃးဝႃႈတေလူင်းလၢႆးမိုဝ်းၼႆႉ တေလႆႈၶိုတ်းယိုတ်း ဢၼ်လွင်ႈတိုၵ်းတေႃးၼႆႉၵွၼ်ႇ တေလႆႈလူင်းလၢႆးမိုဝ်းလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈၸႂ်ၵၼ်ပႃးၸွမ်းတီႈၼႂ်းပၢင်ၵုမ်ၼႆၶႃႈ။ ဢေႃႈ ဢေႃႈၶႃႈ ၼႆႉၵေႃႈပဵၼ်ၶေႃႈမုင်ႈမွင်းတီႈလွင်ႈငမ်းယဵၼ်။ ႁဵတ်းသင်ၼႆ လူင်ပွင်ၸိုင်ႈသမ်ႉ ၶႂ်ႈလူင်းလၢႆးမိုဝ်းဝႆးဝႆး ႁဵတ်းသင်လႄႈ ၼႂ်းမိူဝ်ႈၽွင်းၶဝ်ပဵၼ်လူင်ပွင်ၸိုင်ႈၼႆႉ ၶၢဝ်းယၢမ်းၼႆႉ ဢမ်ႇမီးယဝ်ႉ သမ်ႉၸမ်ပၢင်လိူၵ်ႈတင်ႈၼႆၶႃႈၼေႃႈ။ ဢေႃႈၶႃႈ ပေႃးပၢင်လိူၵ်ႈတင်ႈ လူဝ်ႇၸႂ်ႉၶၢဝ်းယၢမ်း 3-4 လိူၼ် ဢၼ်တီႈလူင်းလၢႆးမိုဝ်းလႆႈၸႂ်ႉၶၢဝ်းယၢမ်း 3-4 လိူၼ်ၼႆႉ ၶဝ်ၶႂ်ႈႁိပ်ႈဝႆးဝႆးလူင်းလၢႆးမိုဝ်း ၵေႃႈၽၢႆႇၸုမ်းၸၢဝ်းၶိူဝ်းၼႆႉၵေႃႈ ၸုမ်းလူင်ပွင်ၸိုင်ႈ ၸုမ်းလႂ်ၶိုၼ်ႈမႃးၵေႃႈယဝ်ႉ လွင်ႈငမ်းယဵၼ်ၼႆႉ မၼ်းတေဢမ်ႇယဝ်ႉၵႂႃႇၸုမ်းလႂ်ၸုမ်းၼၼ်ႉၼႆၼႃႇ။ ႁဝ်းတေသိုပ်ႇႁဵတ်းၵႂႃႇတိၵ်းတိၵ်းၶႃႈလႄႈ ႁဝ်းတေဢမ်ႇႁိပ်ႈၼႅတ်ႈၸွမ်း ၶၢဝ်းယၢမ်းတီႈပေႃးဢမ်ႇပေႃးၼႆႉ ႁဝ်းဢမ်ႇဝႆႉလမ်ႇလွင်ႈ ႁဝ်းဝႆႉလမ်ႇလွင်ႈဝႃႈ ၸၢဝ်းၶိူဝ်းႁဝ်းတင်းသဵင်ႈၽွမ်ႉၵၼ်ၼႆႉ ဢၼ်ႁဝ်းၶႃႈၶႂ်ႈလႆႈၶႂ်ႈပဵၼ် တင်း 33 ၶေႃႈၼႆႉ ပေႃးဢမ်ႇလႆႈၼႆ ႁဝ်းၵေႃႈပႆႇလူင်းလၢႆးမိုဝ်းၼႆၶႃႈ။ ဢေႃႈ ပီႈယိင်းႁၢၼ်ၽႃႉၶႃႈ ယူႇတီႈၸုမ်း WLB ငဝ်ႈၵေႃႈ ၸုမ်းၼၢင်းယိင်းမိူင်းမၢၼ်ႈၼႆႉၵေႃႈ လႆႈၵႂႃႇၶဝ်ႈႁူမ်ႈၼႆၶႃႈ။ ၼႂ်းပၢင်ၵုမ်ၼႆႉသမ်ႉ ဢၼ်ပဵၼ်ၸုမ်းၼၢင်းယိင်းမိူင်းမၢၼ်ႈၼႆႉ မီးသုၼ်ႇၶဝ်ႈႁူမ်ႈၸိူင်ႉႁိုဝ်ၶႃႈ။ ဢေႃႈၶႃႈ ပေႃးဝႃႈမႃးလၢတ်ႈလွင်ႈငဝ်ႈၵေႃႈ ၸုမ်းၼၢင်းယိင်းမိူင်းမၢၼ်ႈၼႆႉ တေလႆႈသပ်းလႅင်းပၼ်ဢိတ်းၼိုင်ႈၼေႃႈ ပဵၼ်ၸုမ်းသင်ၼႆၶႃႈၼေႃႈ။ ဢေႃႈၶႃႈ WLB ဢမ်ႇၼၼ်ၵေႃႈ Women League of Burma အမျိုးသမီးများအဖွဲ့ချုပ်မြန်မာ ၼႆႉၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ငဝ်ႈၵေႃႈ ၸုမ်းၼၢင်းယိင်းမိူင်းမၢၼ်ႈ ဢၼ်ၼၼ်ႉၼႆႉ ပဵၼ်ၸုမ်းၼၢင်းယိင်းၸၢဝ်းၶိူဝ်း 13 ၸုမ်း ႁူမ်ႈၵၼ်သေ ၶွတ်ႇၽွတ်ႈဝႆႉ မိူဝ်ႈ 1999 ပုၼ်ႉၶႃႈ။ ဢေႃႈ မီး 16 ပီယဝ်ႉၶႃႈၼေႃႈ။ ၶႃႈ ၶႃႈ ၼႂ်းၼၼ်ႉၼႆႉၵေႃႈ ၸုမ်းၵပ်းသၢၼ်လွင်ႈၼၢင်းယိင်းတႆးႁဝ်းၶႃႈၵေႃႈ လႆႈပႃးၸွမ်းၶႃႈၼေႃႈ။ သွၼ်ၶႃႈၼေႃႈ။ ဢေႃႈၶႃႈ ၶႃႈၵေႃႈပဵၼ် ပိူၼ်ႈႁွင်ႉဝႃႈ President Board Member ၼႆၶႃႈၼေႃႈ၊ Policy Board Member ပဵၼ်တၽႃႇပတိၵေႃႉၼိုင်ႈ တီႈၸုမ်းၼၢင်းယိင်းတႆး လႆႈၶဝ်ႈႁူမ်ႈဝႆႉၼႂ်း WLB ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉလႄႈ ၼႂ်းပၢင်ၵုမ်တီႈၽူႈၼမ်းၸိၵ်းၸွမ်ၼႆႉၼႆၵေႃႈ ႁဝ်းၶႃႈၸုမ်းငဝ်ႈၵေႃႈ ၸုမ်းၼၢင်းယိင်းမိူင်းမၢၼ်ႈၼေႃႈ လႆႈၵႂႃႇတၢင်ႇလၢတ်ႈဝႃႈ ၼႂ်းၵၢၼ်မိူင်းၵူႈၶၵ်ႉတွၼ်ႈၼၼ်ႉ ၼၢင်းယိင်းႁႂ်ႈလႆႈမီးသုၼ်ႇႁူမ်ႈပႃးၸွမ်းၼႆ လႆႈၵႂႃႇဢုပ်ႇဢူဝ်းပႃးၸွမ်းၶႃႈ။ ၵေႃႈ ၸဵမ်လႂ်ၵေႃႈ ႁဝ်းၶႃႈလႆႈၸႂ်ၵၼ်ဝႆႉဝႃႈ တီႈဢေႇသုတ်း ၼၢင်းယိင်းႁႂ်ႈလႆႈၶဝ်ႈႁူမ်ႈပႃးၸွမ်း 30% ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉႁဝ်းၶႃႈလႆႈတၢင်ႇယွၼ်းဝႆႉၼႆ ပွၵ်ႈၼႆႉၵေႃႈ ၼႂ်းၶေႃႈတူၵ်းလူင်း 33 ၶေႃႈၼႂ်းၼၼ်ႉၵေႃႈ လႆႈပႃးၵႂႃႇၸွမ်းၼႆၶႃႈ။ ဢေႃႈ တေလႆႈဝႃႈ ဢေႃႈၶႃႈ ၼၢင်းယိင်းၵေႃႈလႆႈမီးသုၼ်ႇၶဝ်ႈႁူမ်ႈပႃးၸွမ်းၼႆၶႃႈ။ ဢေႃႈ လိူဝ်သေၼၼ်ႉၵေႃႈ ၸုမ်းငဝ်ႈၵေႃႈ ၸုမ်းၼၢင်းယိင်းမိူင်းမၢၼ်ႈၶဝ် လႆႈတႅမ်ႈလိၵ်ႈတၢင်ႇၶိုၼ်ႈၵႂႃႇၼႂ်းပၢင်ၵုမ်ၼႆႉဝႃႈ ႁဝ်းၶႃႈႁၼ်ၸိူင်ႉၼႆ ၼႂ်းပၢင်ၵုမ်ၼႆႉ ၸိူင်ႉၼၼ်ၼႆၵေႃႈ လႆႈတၢင်ႇလိၵ်ႈပႃးၸွမ်းဝႆႉၼႆၶႃႈ။ ဢေႃႈ ၶႃႈ ဢၼ်ၼၼ်ႉပဵၼ်လမ်ႇလွင်ႈလႄႈၶႃႈ။ ၶႃႈ ယိၼ်းၸူမ်းတႄႉတႄႉၶႃႈ တီႈပီႈယိင်းႁၢၼ်ၽႃႉၶႃႈ ဝႆႉၸႂ်ၸႂ်ယၢဝ်း ဝႆႉၶၢဝ်းယၢမ်းဢၼ်မီးၵႃႈၶၼ်ၸဝ်ႈၵဝ်ႇ ဝႆႉၵေႃႈ မႃးသပ်းလႅင်းၼႄၶိုၼ်း လွင်ႈဢၼ်တီႈၵႂႃႇၶဝ်ႈႁူမ်ႈၼႂ်းပၢင်ၵုမ်မႃးၼႆႉ တႄႉတႄႉဝႃႈၶႃႈ။ ယိၼ်းၸူမ်းၶႃႈ။